ယွၼ်းသူးၼၼ်ႉ ယွၼ်းသူးဢဝ်ၼိၵ်ႈပၢၼ်ႇတႄႉ ဢမ်ႇလႆႈ၊ ယွၼ်းသူးဢဝ်ၼိၵ်ႈပၢၼ်ႇတႄႉ ဢမ်ႇလႆႈ။ မၼ်းတေလႆႈၸိူင်ႉႁိုဝ်ၵူၺ်းလႃႇ၊ မၼ်းတေလႆႈပဵၼ် ဢုပၼိသယ လွင်ႈတၢင်း ဢၼ်သူင်ႇမႃးၸမ်လႆႈၵူၺ်း။ မိူၼ်ၸိူင်ႉသူၵေႃႈ ႁဝ်းၵေႃႈ ယွၼ်းသူးၼိၵ်ႈပၢၼ်ႇမႃး ၸၢတ်ႈၵွၼ်ႇဝၼ်းလင် ႁႂ်ႈလႆႈႁွတ်ႈထိုင်ၼိၵ်ႈပၢၼ်ႇသေၵမ်း၊ ၼိၵ်ႈပၢၼ်ႇၼ ပၸ်ႉသယေႃး ႁေႃးတု ဝႃႈၸိူင်ႉၼႆ၊ ၼိၵ်ႈပၢၼ်ႇၼ ပၸ်ႉသယေႃး ႁေႃးတု ႁႂ်ႈလႆႈပဵၼ်လွင်ႈၵုမ်ႉၵႅမ် ၸွႆႈပၼ်ၼိၵ်ႈပၢၼ်ႇသေၵမ်းၼႆ။ ဢၼ်ႁဝ်းယွၼ်းသူးၼၼ်ႉၼႆႉ မၼ်းမႃးၵုမ်ႉၸွႆႈပၼ် ႁႂ်ႈႁဝ်းၸမ်ၼိၵ်ႈပၢၼ်ႇဢႃႈ။ ႁဵတ်းသင်ၼႆ ဢဝ်ႁဝ်းမႃးပဵၼ်ၸၢဝ်းၶိူဝ်းၵူၺ်း ယၢမ်းပုတ်ႉထၽႃႇသႃႇ လႆႈမႃးၸမ်တြႃး ၼေႃႈ လႆႈမႃးၸမ်လွင်ႈတႃႇတေႁဵတ်းၵၢၼ်ဝိပသ်သၼႃႇၼႆႉၼႆ။ ဢၼ်ၼႆႉပဵၼ် ဢုပၼိသယ လွင်ႈတၢင်းမၼ်းသူင်ႇမႃးပၼ် ႁႂ်ႈၸမ်ၸိူင်ႉၼႆတႄႉ ယွၼ်းသူးဢဝ်လႆႈယူႇ။ ယွၼ်းသူးၼႆႉ မၼ်းထိုင်လႆႈၼႆၵူၺ်း။ ႁဝ်းယွၼ်းသူးႁႂ်ႈမၼ်းလႆႈမၵ်ႉလႆႈၽူဝ်ႇသေၵမ်း ဢၼ်ၼႆႉမၼ်းဢမ်ႇလႆႈလႆႈ။ မၼ်းသူင်ႇမႃးပၼ်တီႈတေလႆႈမၵ်ႉၽူဝ်ႇဝႆႉ တႃႇတေလႆႈမၵ်ႉၺၢၼ်ႇၽူဝ်ႇၺၢၼ်ႇၼၼ်ႉ တူဝ်ၸဝ်ႈၵဝ်ႇ တေလႆႈၶတ်းၸႂ်ဢဝ်ဢေႃႈ ၼေႃႈ။ တူဝ်ၸဝ်ႈၵဝ်ႇ ႁၼ်ၸႅင်ႈပဵၼ် လူႉႁူႉၸႅင်ႈ ႁႅင်ႈယူတ်းမူတ်းယဵၼ် ပေႃးတူဝ်ၸဝ်ႈၵဝ်ႇႁၼ်ၼႆ ၸိူင်ႉၼႆၵွၼ်ႇ မၼ်းၸင်ႇတေၸၢင်ႈလႆႈၼိၵ်ႈပၢၼ်ႇဢေႃႈ။ ယွၼ်းသူး ႁဵတ်းပဵၼ်ဝူတ်ႈပဵၼ်ဝဵၼ်း ႁႂ်ႈၵဝ်လႆႈတွပ်ႇတႅၼ်းမႃး ၸိူင်ႉၼၼ်ၸိူင်ႉၼႆ၊ ႁႂ်ႈၵဝ်လႆႈၵႂႃႇပဵၼ်ၶုၼ်ၽီၼၢင်းၽီ ယွၼ်းသူးၸိူင်ႉၼႆတႄႉ လႆႈယူႇ ၼေႃႈ။ ႁႂ်ႈၵဝ်လႆႈၵိူတ်ႇၼႂ်းမွၵ်ႇမူဝ် ဝႃႈၸိူင်ႉၼႆ ယွၼ်းသူးလႆႈယူႇ။ ၵူၺ်းၵႃႈ ယွၼ်းသူးႁႂ်ႈလႆႈၼိၵ်ႈပၢၼ်ႇ ဢၼ်ဝႃႈၼၼ်ႉတႄႉ မၼ်းလႆႈ ၵမ်းသိုဝ်ႈၵမ်းလဵဝ်ၼၼ်ႉ မၼ်းလႆႈ မၼ်းတေသူင်ႇမႃးပၼ် တီႈဢၼ်ထူပ်းၺႃးသႃႇသၼႃႇ ႁိုဝ် တီႈဢၼ်ထူပ်းၺႃးသြႃႇသမႃးလီ မၼ်းသူင်ႇလႆႈတၢင်းၼၼ်ႉၵူၺ်း။ ၵူၺ်းၵႃႈ တႃႇတေလႆႈမၵ်ႉၺၢၼ်ႇၽူဝ်ႇၺၢၼ်ႇၼၼ်ႉတႄႉ လူဝ်ႇပဵၼ်ၽႃႇဝၼႃႇ ဢဝ်ႁင်းၽႂ်ႁင်းမၼ်းၼေႃႈ ၼေႃႈ။ ၽႃႇဝၼႃႇ ႁင်းၽႂ်ႁင်းမၼ်းၼႆႉ ယိူၼ်ႉၵၼ်ႈၶၼ်ႇတီႇပႃႇရမီႇ ၶိုၼ်ႈငၵ်း ယၵ်ႉယူႇႁိုင်ႁိုင် ႁင်းၽႂ်ႁင်းမၼ်း ဢၼ်ၼႆႉ မၼ်းၸင်ႇတေၸၢင်ႈလႆႈဢႃႈ။ ဢၼ်ဝႃႈႁဝ်းမႃးၼင်ႈၵၢၼ်တြႃး ဢၼ်ဝႃႈၼၼ်ႉ ၸိုဝ်ႈဝႃႈ ၼင်ႈဢဝ်ၸဵပ်းလၢႆလၢႆၵူၺ်း ဢမ်ႇၸႂ်ႈ။ ၼင်ႈႁေ ႁႂ်ႈလႆႈမေႃဢဝ်ၺၢၼ်ႇၸိမ် ဢၼ်ဢဝ်ၺၢၼ်ႇၸိမ်ၼၼ်ႉ ပဵၼ်သင်လႃႇ။ ပတိၸ်ႉၸသမုပ်ႉပၢတ်ႈ ပတိလူင် ပတိလေႃးမၼႃႇ ႁဝ်းတႅပ်းၶၢတ်ႇ ႁႂ်ႈမၼ်းၶၢတ်ႇလႆႈသမ်ႇသရႃႇၼႆႉ တႅပ်းတီႈ ၽသ်ႉသပၸ်ႉၸယႃႇ ဝေႇတၼႃႇၼႆႉၵေႃႈ တႅပ်းလႆႈ၊ ဝေႇတၼႃႇပၸ်ႉၸယႃႇ တၼ်ႇႁႃႇ ၼႂ်းဝူင်ႈၵၢင်ၼႆႉၵေႃႈ တႅပ်းလႆႈယူႇ ၼႃႇ။ ၽသ်ႉသပၸ်ႉၸယႃႇ ဝေႇတၼႃႇ ပေႃးမၼ်းပဵၼ်မႃး ႁဝ်းယႃႇပေဢဝ်ပၼ်မၢတ်ႇၸႂ်ၼၼ်ႉၼႃႇ။ ၽသ်ႉသပၸ်ႉၸယႃႇ ဝေႇတၼႃႇ ယႃႇပေမၢတ်ႇၸႂ်။ မိူၼ်ၸိူင်ႉသုရသုပတႃႇၼၼ်ႉ မၼ်းပဵၼ်မႃး မူတ်းမႃး ၶူပ်းမၼ်း ၸီႉမၼ်း ယၢင်ႇမၼ်း မၼ်းမၢတ်ႇၸႂ်ဢႃႈ ပဵၼ်ဝေႇတၼႃႇၵႂႃႇ။ တႄႇဝႃႈ မၢင်မဵဝ်း မၢင်မဵဝ်း ပေႃးဝႃႈမီးတြႃးၼႆတႄႉၵေႃႈ ၵူၼ်းႁဝ်းမၼ်းမေႃဢဝ်သႂ်ႇၸႂ် မေႃဢဝ်ဝႆႉဝၢင်းၸႂ် မေႃဝၢင်းၶႂၢင်းပၼ်မႃး ဢၼ်ၼႆႉ ၵွပ်ႈပိူဝ်ႈမီးတြႃး ၵႅၼ်ႇၶႅင်မႃး ၼႂ်းဢူၵ်းၼႂ်းၸႂ်ၼႆတႄႉ ၵူၼ်းႁဝ်းတႄႉ မၼ်းမေႃသႂ်ႇၸႂ်မႃး မၼ်းဝႃႈၵဝ်ၼၼ်ႉၼႃႇ ၼေႃႈ။ ပေႃးလႆႈထွမ်ႇတြႃး မေႃဢဝ်တြႃးသႂ်ႇၸႂ်ၼႆ ဢၼ်ဝႃႈၵဝ် ဢၼ်ဝႃႈၼၼ်ႉ မၼ်းယွမ်းၵႂႃႇ။ ယၢင်ႇဝႃႈ တိတ်ႉထိ တိတ်ႉထိ ဢၼ်ဝႃႈၼၼ်ႉ မၼ်းဢဝ်ႁဝ်းတုၵ်ႉၶ ၼႂ်းသမ်ႇသရႃႇၼႆႉ မၼ်းပဵၼ်ဢၼ်ဝႃႈ တိတ်ႉထိ ဢၼ်ႁဝ်းဝႃႈပဵၼ် သၵ်ႉၵႃႇယတိတ်ႉထိ ၵဝ် ၶွင်ၵဝ် တူဝ်ၵဝ် ဢၼ်ၼႆႉ ႁဵတ်းႁႂ်ႈတုၵ်ႉၶ တိတ်ႉထိၵဝ်ၼၼ်ႉ မၼ်းၸႂ်ႈ။ ဢေႃႈ မၼ်းၵေႃႈပဵၼ်ဝူတ်ႈဝဵၼ်းႁဝ်းၵူၺ်း ၵမ်ႇမသၵ်ႉၵတႃႇ သမ်ႇမႃႇတိတ်ႉထိၼႆႉ ႁဝ်းဝႃႈဝႆႉဝၼ်းပုၼ်ႉ မီးၵမ်ႇမသၵ်ႉၵတႃႇၺၢၼ်ႇႁေ ပေႃးဝႃႈလႆႈတႄႇတင်ႈမႃးၵေႃႈ ၼေႃႈ မၼ်းၵေႃႈပဵၼ်ၵမ်ႇမသတိ ဢဵၼ်ႁႅင်းၵမ်ႇၼၼ်ႉၵေႃႈ မၼ်းတေလႆႈၶၢမ်ႇလႆႈၸၢမ်ႇ ပဵၼ်ယွၼ်ႉလူၺ်ႈၵမ်ႇၵူၺ်း။ တႃႇတေတႅပ်းလႆႈၵမ်ႇဝႃႈ ၸိူဝ်းၼၼ်ႉၼႆၵေႃႈ ဢၼ်တႅပ်းၶၢတ်ႇပၢတ်ႇလႆႈၵဵင်ႈၵဵင်ႈၼၼ်ႉ မၼ်းၵေႃႈမီးၵၢၼ်တြႃးဝိပသ်သၼႃႇၼႆႉ ဢၼ်လဵဝ်ၵူၺ်း။ ၵၢၼ်တြႃးဝိပသ်သၼႃႇၼၼ်ႉၵေႃႈ ပေႃးဝႃႈႁဝ်းဢမ်ႇၺႃး သႃႇသၼႃႇၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉၵေႃႈ ႁဝ်းၵေႃႈဢမ်ႇၸၢင်ႈႁူႉႁၼ်လႆႈ ဢမ်ႇၸၢင်ႈတႅပ်းၶၢတ်ႇလႆႈ။ ၼႆႉပဵၼ်တႃႇတေတႅပ်းၶၢတ်ႇလႆႈ ပတိၸ်ႉၸသမုပ်ႉပၢတ်ႈ ဢၼ်ဝႃႈၼၼ်ႉ မၼ်းပဵၼ်ၼႂ်းတူဝ်ႁဝ်းၼႆႉ ဢၼ်ႁဝ်းၼင်ႈယၵ်ႉပဵၼ်လူႉ ၼင်ႈယၵ်ႉႁိုင်ႁိုင် ယႃႇပေၼိုင်ၼႆႉ ဢၼ်ၼၼ်ႉမၼ်းပဵၼ်တႃႇႁဝ်းတေတႅပ်းၶၢတ်ႇလႆႈ သမ်ႇသရႃႇ ဢၼ်တေယိုၼ်းယၢဝ်းၶၢဝ်းႁိုင်ၼႆလႄႈ ၸိူဝ်းႁဝ်းလူဝ်ႇလႆႈ ပႃးၸႂ်ပႃးၶေႃး ပွင်ႇၸႂ်ပွင်ႇၶေႃး ဢၼ်လႆႈယၢပ်ႇပဵၼ်ယၢပ်ႇ ဢၼ်ဝႃႈၼၼ်ႉတႄႉ ပေႃးဢမ်ႇဢဝ်တၢင်းၶတ်းၸႂ်သႂ်ႇဢဝ်တႄႉတႄႉၼႆ မၼ်းဢမ်ႇလႆႈ ၼေႃႈ။ ၶူဝ်းၶွင်ဢၼ်မီးယူႇတီႈသုင်ၼၼ်ႉၼႆၵေႃႈ ပေႃးဢမ်ႇသႂ်ႇႁႅင်းၼႆလႄႈ ဢဝ်ၵေႃႈမၼ်းဢမ်ႇလႆႈ။ ၵၼ်ၼင်ႈႁေယွၼ်းသူးဝႃႈ ႁႂ်ႈၶူဝ်းၶွင်ၼၼ်ႉဝူင်ႈ ၶူဝ်းၶွင်လီၼၼ်ႉဝူင်ႈတူၵ်းမႃးၸူးႁဝ်း မၼ်းဢမ်ႇမႃးလႆႈ။ ႁဝ်းၶႂ်ႈလႆႈသႅင်လီၼႆၵေႃႈ ႁဝ်းၵေႃႈ ပေႃးႁဝ်းဢမ်ႇၵႂႃႇၽႅဝ်တီႈထၢင်ႇသႅင်ႁေ ႁဝ်းဢမ်ႇၵႂႃႇၶုတ်းဢဝ်ၼႆၵေႃႈ မၼ်းဢမ်ႇၸၢင်ႈလႆႈ။ ႁဝ်းၶႂ်ႈလႆႈမၵ်ႉၺၢၼ်ႇၽူဝ်ႇၺၢၼ်ႇ ၶႂ်ႈလႆႈၼိၵ်ႈပၢၼ်ႇတြႃး မၵ်ႉၽူဝ်ႇၼိၵ်ႈပၢၼ်ႇတြႃး ၼႆၵေႃႈ ႁဝ်းယူႇၵႃႈႁိူၼ်းႁဝ်းဢေႃႈ ယွၼ်းသူးဢဝ်မၼ်းဢမ်ႇလႆႈ ၼေႃႈ။ ၵႂႃႇယူႇၽၢႆႇၼႃႈၽြႃးလႄႈ ၶဵင်ႇၽြႃးလႄႈ ယွၼ်းသူးဢဝ်မၼ်းဢမ်ႇလႆႈ။ ႁဝ်းလူဝ်ႇၶဝ်ႈတြႃး ၼေႃႈ ႁဝ်းလူဝ်ႇဢဝ်တြႃးသႂ်ႇၸႂ် ပေႃးၼင်ႈႁၼ်သၽေႃးပဵၼ်လူႉၼႆ ႁၼ်ဢဝ် တေႁၼ်ဢဝ်ၵႂႃႇ ၼိုင်ႈဢိတ်းၼိုင်ႈဢွတ်း ၼိုင်ႈၵႅပ်ႉၼိုင်ႈၵမ်း ၸိူင်ႉၼၼ်ၵေႃႈ မၼ်းတေပဵၼ်ႁႅင်းယႂ်ႇမႃး။ ပေႃးမေႃႁဵတ်းတႄႉ တူၺ်းလႆႈၵူႈတီႈ ၽတ်ႉသပၸ်ႉၸယဝေႇတၼႃႇၼႆႉ ႁၼ်ၼႆၵေႃႈ တႃႁၼ်ၵေႃႈ ဢၼ်ႁၼ်ၼႆႉ ဢမ်ႇမၼ်ႈၵိုမ်း ပဵၼ်ပဵၼ်လူႉလူႉ၊ ဢႃႇႁူငိၼ်းၵေႃႈ ဢမ်ႇမၼ်ႈၵိုမ်း ပဵၼ်ပဵၼ်လူႉလူႉ၊ ၶူႈၼင်ၼူမ်ၵေႃႈ ဢမ်ႇမၼ်ႈၵိုမ်း ပဵၼ်ပဵၼ်လူႉလူႉ၊ တီႈလိၼ်ႉၼႆႉ ၸိဝ်ႁႃႇ ဝိၺၢၼ်ႇပဵၼ်မႃးၵေႃႈ ဢမ်ႇမၼ်ႈၵိုမ်း ပဵၼ်ပဵၼ်လူႉလူႉ ၼေႃႈ။ ၵႃႇယ ပဵၼ်မႃးတီႈတူဝ်ၼႆႉၵေႃႈ ၵႃႇယဝိၺၢၼ်ႇၼႆႉၵေႃႈ ဢမ်ႇမၼ်ႈၵိုမ်း ပဵၼ်ပဵၼ်လူႉလူႉ၊ ဝေႇတၼႃႇပေႃႇမႃး မဵဝ်းလႂ်ၵေႃႈ ဢမ်ႇမၼ်ႈၵိုမ်း ပဵၼ်လူႉသဵင်ႈသဵင်ႈယဝ်ႉၼႆ။ ပေႃးမေႃတူၺ်းၵႂႃႇၸိူင်ႉၼႆတႄႉၵေႃႈ မၼ်းပဵၼ်ၺၢၼ်ႇႁဝ်း ၵႂႃႇလိူၵ်ႈၽၵ်းလိူၵ်ႈယိူဝ်ႈၵေႃႈ မိူၼ်ၼၼ်ၼေႃႈ။ ပေႃးမေႃတူၺ်းၼႆ မၼ်းပဵၼ်တြႃးမူတ်း။ ႁဝ်းၵႅင်ၽၵ်းၵၢတ်ႇႁဝ်းၼႆလႄႈ ႁဝ်းလူၺ်ႈဢဝ်ၽၵ်းၵၢတ်ႇႁဝ်း ထိုမ်ႈသႂ်ႇၵႂႃႇၼႂ်းမေႃႈႁဝ်း ၸိူင်ႉၼၼ်ၵေႃႈ တူၺ်းၵႂႃႇလူး။ ဢေႃႈ မိူဝ်ႈၸဝ်ႉၼႆႉ ၽၵ်းၵၢတ်ႇၼႆႉ လီလီငၢမ်းငၢမ်းဝႃႈႁေ ပေႃးၺႃးဢၢႆမႆႈဢၢႆသင်ၵေႃႈ မၼ်းၵေႃႈ ႁူႇႁၢမ်းႁေ ယုပ်ႈလူင်းၵႂႃႇၵမ်းလဵဝ် လူႉလႅဝ်ၵႂႃႇၼေႃႈ ၼႆ ၼၼ်ႉၵေႃႈပဵၼ် ဢၼိၵ်ႉၸၺၢၼ်ႇၵဝ်ႇလူး။ ပေႃးတူၺ်းႁၼ် မေႃတူၺ်းၼႆ မၼ်းၵေႃႈ ၶိုၼ်းဝၢၵ်ႈၶဝ်ႈမႃးၼႂ်းတူဝ် မၼ်းၵေႃႈၸၢင်ႈလႆႈတြႃး မိူၼ်ၸိူင်ႉ ၼၢင်းပတႃႇသႃႇရီႇ ပတႃႇသႃႇရႃႇၶဝ်ၸိူဝ်းၼၼ်ႉ ၶဝ်တူၺ်းၼွၵ်ႈတူဝ် ႁႂ်ႈၶိုၼ်းမႃးႁၼ်ၼႂ်းတူဝ် ႁႂ်ႈလႆႈတြႃးၵၼ်ၼႃႇ။ မၼ်းၼၢင်းၵႂႃႇထွၵ်ႇၼမ်ႉ ၼေႃႈ မႃးသုၵ်ႈတိၼ်ၵႂႃႇ ဢဝ်ၼမ်ႉၼႂ်းဢုမ်ႇ ႁႂ်ႈသုၵ်ႈတိၼ်မၼ်းၼႆႉ ထွၵ်ႇသႂ်ႇၼိူဝ်လင်တိၼ်မၼ်း ၼမ်ႉၼႆႉ ယမ်းတိၼ်မၼ်းၼႆႉ လၢတ်ႈတူၵ်းၵႂႃႇၸွမ်းလိၼ်ၼႆႉ ၸိူမ်ႁၢႆၵႂႃႇၼႂ်းလိၼ်ပႅတ်ႈ ၵႂႃႇပဵၼ်ႁွႆးၼမ်ႉ ႁူတ်ႈၼိုင်ႈ။ ၶိုၼ်းမႃးထွၵ်ႇထႅင်ႈၵွၵ်းၼိုင်ႈၵေႃႈ ၼမ်ႉၼႆႉ သမ်ႉၶိုၼ်းလၢတ်ႈပူၼ်ႉၵႂႃႇႁွႆး မၢႆၼိုင်ႈၼၼ်ႉၼႆႉၵေႃႈ သမ်ႉၶိုၼ်းပူၼ်ႉၵႂႃႇ ၶိုၼ်းၵႂႃႇၸိူမ်ၶဝ်ႈၵႂႃႇ ၸူမ်ၶဝ်ႈၵႂႃႇၼႂ်း ၸိုမ်းၶဝ်ႈၵႂႃႇၼႂ်းလိၼ်ၼႆႉၵေႃႈ ၶိုၼ်းပဵၼ်ႁွႆးၼမ်ႉထႅင်ႈႁူတ်ႈသွင် သမ်ႉၵႂႃႇၵႆထႅင်ႈဢိတ်းၼိုင်ႈ။ ၶိုၼ်းသုၵ်ႈတိၼ်မၼ်းထႅင်ႈၵွၵ်း ၼမ်ႉၼႆႉၶိုၼ်းလၢတ်ႈပူၼ်ႉ ဢၼ်ယမ်းၼၼ်ႉၼႆႉ ၶိုၼ်းပူၼ်ႉၵႂႃႇထႅင်ႈဢိတ်းၼိုင်ႈၼႆႉ ၶိုၼ်းၵႂႃႇၸူမ်ႁၢႆၶဝ်ႈၵႂႃႇ ၸိုမ်းၵႂႃႇၼႂ်းလိၼ်ၼႆႉ ၶိုၼ်းၼႃႇပဵၼ်ထႅင်ႈႁွႆးၼိုင်ႈၼႆႉ မၼ်းၼင်ႈတူၺ်းၼၼ်ႉၼႆႉၵေႃႈ ဢေႃႈ ၽဝသင်ႇၶႃႇရၵူၼ်းႁဝ်းၼႆႉၵေႃႈ မိူၼ်ၼႆၵူၺ်းၼေႃႈ။ ၽွင်းမိူဝ်ႈပၢၼ်ပထမ တိုၵ်ႉၼုမ်ႇတိုၵ်ႉၵမ်ၵေႃႈ ၸၢင်ႈတၢႆ။ ၽွင်းမိူဝ်ႈပၢၼ်တုတိယ ၽွင်းမိူဝ်ႈပၢၼ်ပထမ တိုၵ်ႉလဵၵ်ႉတိုၵ်ႉလႅင်ၵေႃႈ ၸၢင်ႈတၢႆ။ ၽွင်းမိူဝ်ႈပၢၼ်တုတိယ တိုၵ်ႉၼုမ်ႇတိုၵ်ႉၵမ်ၵေႃႈ ၸၢင်ႈတၢႆၼေႃႈ တၢင်းသဵင်ႈၵွႆႁၢႆၵႂႃႇ။ ၽွင်းမိူဝ်ႈပၢၼ်တတိယ ထဝ်ႈၵႄႇမႃးၵေႃႈ ၸၢင်ႈသဵင်ႈႁၢႆတၢႆၶွႆၼေႃႈ။ ၽဝၼႆႉ မၼ်းၵိုမ်းၼႆႉ မၼ်းၼင်ႈဝူၼ်ႉႁၼ်ၸိူင်ႉၼႆဢႃႈ။ ၶွင်တူဝ်ထူပ်းမၼ်းၼၢင်းၼႆႉ လုၵ်ႈၸၢႆးမိူဝ်ႈလဵၵ်ႉၵေႃႈတၢႆလူး ၼေႃႈ။ ၽူဝ်ၼႆႉ မိူဝ်ႈတိုၵ်ႉၼုမ်ႇၵေႃႈ သမ်ႉတၢႆၵေႃႈလူး၊ ဢူႈမၼ်းမႄႈမၼ်းထဝ်ႈၵေႃႈ သမ်ႉတၢႆ၊ မၼ်းပွင်ႇၸႂ်ဢၼ်ၼႆႉၵူၺ်း။ ၽွင်းမိူဝ်ႈၵႂႃႇသုၵ်ႈတိၼ်ၼၼ်ႉ မၼ်းၼင်ႈယၵ်ႉတြႃးႁၼ်ၼေႃႈ မၼ်း ၽဝၼႆႉ မၼ်းၵိုမ်းၼႆၵေႃႈ ၶိုၼ်းဢဝ်တြႃးသႂ်ႇၸႂ်ႁေ မၼ်းၼင်ႈၸုၵ်းၵူႈတီႈၼၼ်ႉၼႆလႄႈ မၼ်းၼင်ႈပဵၼ်ရႁၼ်းတႃႇၵႂႃႇ။ တႃႇတေလႆႈတြႃးၼႆႉ ဢမ်ႇၸႂ်ႈဝႃႈ ၼင်ႈႁိုင်ႁိုင်လႄႈ မၼ်းၸင်ႇတေလႆႈ ဢမ်ႇၸႂ်ႈ။ ၽွင်းမိူဝ်ႈသႂ်ႇၸႂ်မၢၼ်ႇမႅၼ်ႈၼၼ်ႉ ၽွင်းမိူဝ်ႈတေႃႇသူႈဝေႇတၼႃႇမၢၼ်ႇမႅၼ်ႈၼၼ်ႉ ၸုၵ်းသေၵမ်းၼေႃႈ ၼိုင်ႈၵူၺ်းၵေႃႈ မၼ်းၸၢင်ႈလႆႈတြႃး။ တႄႇဝႃႈ မၼ်းၸဵပ်းႁႅင်းမႃးၼႃႇ ၸဵပ်းၸႂ်တၢႆ ပေႃးၶႂ်ႈဢွၵ်ႇၼႆၵေႃႈ ၽွင်းမိူဝ်ႈၼၼ်ႉ ပေႃးၸႂ်ယေႃးၵီႇႁဝ်းၶဝ် တႅပ်းတတ်းၶၢတ်ႇလႆႈၼၼ်ႉၼႃႇ ဢဝ်ၺၢၼ်ႇၸိမ်ႈႁႂ်ႈတႅပ်းၶၢတ်ႇလႆႈ ပတိၸ်ႉၸသမုပ်ႉပၢတ်ႈ ၽွင်းမိူဝ်ႈတိုၵ်ႉပဵၼ်ၵိၼ်းယူႇၼၼ်ႉ ၸဵပ်း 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 ၶိုၼ်ႈ ပေႃးၶႂ်ႈတၢႆ ၸႂ်တၢႆ ပေႃးၶႂ်ႈဢွၵ်ႇၼႆ ၼႂ်းၸႂ်ၼႆႉ တႅပ်းတတ်းဝႃႈ ၶႂ်ႈပဵၼ်သင်ပဵၼ်လႃႈ တၢႆပွႆႇမၼ်းတၢႆလႄႈ ၽွင်းမိူဝ်ႈၸုၼ်ႉလႆႈတႄႉတႄႉ ဢဝ်သေၵမ်းၼေႃႈ မၼ်းဝႃႈၼၼ်ၼႃႇ။ ဢၼ်ၼၼ်ႉၼေႃႈ မၵ်ႉၽူဝ်ႇၸၢင်ႈတူၵ်းမႃးၼႆႉ ၸၢင်ႈတူၵ်းမႃးၶၢဝ်းၼၼ်ႉ ၸင်ႇဝႃႈ ၶၢဝ်းယၢမ်း မီးၵႃႈၶၼ် ယႃႇပေပၼ်မၼ်းသုမ်းလၢႆၵႂႃႇ တႃႇတေတႅပ်းၶၢတ်ႇပၢတ်ႇလႆႈ ပတိၸ်ႉၸသမုပ်ႉပၢတ်ႈ ဢၼ်ဝႃႈၼၼ်ႉၵေႃႈ မၼ်းပဵၼ်တီႈ ၼႂ်းတူဝ်ႁဝ်းၼႆႉၵူၺ်း ႁဝ်းၶတ်းၸႂ်ဢဝ်ၼႆႉ မၼ်းၸၢင်ႈလႆႈ။ ၵွပ်ႈပိူဝ်ႈႁၢင်ႈၵၢမ်ႇႁဝ်း မုၼ်ႁဝ်းမၼ်းလီဢႃႈ။ ဢၼ်ႁဝ်းလူဝ်ႇႁႂ်ႈလီတီႈလဵဝ်ၼႆႉ လူဝ်ႇႁႂ်ႈတၢင်းၶတ်းၸႂ်မၢၼ်ႇမႅၼ်ႈႁဝ်းၼၼ်ႉ ႁႂ်ႈမၼ်းလီၵူၺ်း။ ပေႃးၼႆၵေႃႈ ႁဝ်းတေၸၢင်ႈ တႅပ်းၶၢတ်ႇပၢတ်ႇပႅတ်ႈလႆႈ ပတိၸ်ႉၸသမုပ်ႉပၢတ်ႈ ယုမ်ႇၵူင်းသမ်ႇသရႃႇၼႆႉယူႇၼႆ ယေႃးၵီႇႁဝ်းၶဝ် ႁႂ်ႈလႆႈမီးသတိ မၼ်ႈၵိုမ်း ၼေႃႈ ၺၢၼ်ႇပိင်ႇၺႃႇၽႂ်းၽၢႆ ႁႂ်ႈလႆႈလွင်ႈၶတ်းၸႂ်တဵမ်ထူၼ်ႈၼႆႉ သိုပ်ႇၶတ်းၸႂ်တြႃးၵႂႃႇၵေႃႈ ႁႂ်ႈလႆႈၸဵဝ်းထူပ်းၺႃး တြႃးထူး တြႃးမျၢတ်ႈ တြႃးၸႅတ်ႈ တြႃးမၢၼ်ႇၵၼ် ၶၼ်ၶၼ်ဝႆးဝႆး သေၵမ်းလူၺ်ႈတႃႉၼေႃႈ။